မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ လုမ်းႁဵတ်းပပ်ႉၶၢမ်ႈမိူင်း ပၢတ်ႉသပွတ်ႉ တီႈဝဵင်းလူင်တူၼ်ႈတီးၼႆႉ ယၢမ်းလဵဝ် ၽူႈႁၢပ်ႇၵၢၼ်ၶဝ် ၵႆႉၵူတ်ႇထတ်းၸႅတ်ႈထၢမ် ၵူၼ်းမိူင်းၸိူဝ်းမႃးႁဵတ်းပပ်ႉၵူၺ်းဢမ်ႇၵႃး ထႆၵိၼ်ငိုၼ်းၵူၼ်းမိူင်းပႃးထႅင်ႈ။ ႁၢၼ်ႉ KTV လႄႈ ႁူင်းမိပ်ႇၼူတ်ႈ တီႈဝဵင်းတၢင်ႉယၢၼ်း တိုၵ်ႉသိုပ်ႇပိုတ်ႇဝႆႉထႅင်ႈတင်းၼမ်။ လုၵ်ႈဢွၼ်ႇ ဢႃႇယုဢမ်ႇထိုင် 18 ၵေႃႈ ၵႆႉၶဝ်ႈဢွၵ်ႇႁၢၼ်ႉလႄႈ ႁဵတ်းႁႂ်ႈၾိင်ႈယၢမ်ႈတၢင်းၵမ်လူႉၸွမ်း။ ၼႂ်းမိူင်းတႆးၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢွၼ်လၢတ်ႈဝႃႈ တေၽဵဝ်ႈမွႆႉၸုမ်းၸႃးၽႅၼ်ႉၼႆသေတႃႉ တေႃႇထိုင်ယၢမ်းလဵဝ် ဢၼ်လွၵ်ႇလႅၼ်ငိုၼ်းတိုၵ်ႉလိူင်ႇၽႄႈဝႆႉတင်းၼမ်။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လုမ်းႁဵတ်းပပ်ႉၶၢမ်ႈမိူင်း ပၢတ်ႉသပွတ်ႉ တီႈဝဵင်းလူင်တူၼ်ႈတီးၼႆႉ ယၢမ်းလဵဝ် ၽူႈႁၢပ်ႇၵၢၼ်ၶဝ် ၵႆႉၵူတ်ႇထတ်းၸႅတ်ႈထၢမ် ၵူၼ်းမိူင်းၸိူဝ်းမႃးႁဵတ်းပပ်ႉၵူၺ်းဢမ်ႇၵႃး ထႆၵိၼ်ငိုၼ်းၵူၼ်းမိူင်းပႃးထႅင်ႈၼႆၶႃႈ။ ၵေႃႈၼႆႉ လုမ်းၼႆႉ ပေႃးၵႂႃႇႁဵတ်းႁင်းၵူၺ်းလႆႈၵေႃႈ တေပဵၼ်မွၵ်ႈ 250,000 ၼႆႉ ၶဝ်တေထၢမ်ၼမ် ယင်းၶဝ်ၶႂ်ႈထၢမ်ၼမ် မၼ်းထၢမ်ၼေႃႈ ႁဝ်းဝႃႈ ၵေႃႈယင်းၸႂ်ၵႂႃႇတၢၼ်ႇႁဝ်းၼႆႉၵေႃႈ ပေႃးပဵၼ်ၵူၼ်းတႆးႁဝ်းၵေႃႈ ဢမ်ႇမေႃၵႂၢမ်းမၢၼ်ႈၼႆၵေႃႈ မၼ်းၵေႃႈမီးလွင်ႈယၢပ်ႇ ၵႂၢမ်းမၢၼ်ႈၼႆႉ မၼ်းထၢမ်ၼေႃႈ ၵေႃႈတၢင်ႇမဵဝ်းၵေႃႈ ဢမ်ႇပေႃးပိူင်ႈႁၼ်ၵၼ်ၶႃႈၼႃႇ ၵႂၢမ်းမၢၼ်ႈၼႆႉ ၵူၼ်းတႆးႁဝ်းၼႆႉ ပေႃးလွင်ႈၵႂႃႇၼႂ်းလုမ်းၼႂ်းႁၢင်ႈၼႆႉ ဢမ်ႇမေႃထၢမ်ၼေႃႈ ႁဝ်းဝႃႈ ၵႂႃႇႁင်းၵူၺ်းၵေႃႈ ဢမ်ႇႁတ်း မၼ်းထၢမ်ၼေႃႈ။ တႃႇႁဵတ်းပပ်ႉၶၢမ်ႈမိူင်းၼႆႉ မီးလွင်ႈယၢပ်ႇဝႆႉလၢႆၶၵ်ႉလၢႆတွၼ်ႈ။ ဢၼ်ၼႃႇလိူဝ်ပိူၼ်ႈၵေႃႈ ပဵၼ်ၸၢဝ်းၶိူဝ်းၸိူဝ်းဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈၼႆ မီးလွင်ႈယၢပ်ႇတႃႇၵၢၼ်ၵပ်းသၢၼ်တေႃႇၵၼ်လႄႈ လႆႈၸၢႆႇပၼ်ငိုၼ်းလိူဝ်ပိူၼ်ႈတင်းၼမ်ၼႆၶႃႈ။ တႄႉဝႃႈ ပေႃးၵႂႃႇၶႅၼ်ႇထႅဝ်ၼႆႉ ပေႃးႁဝ်းဢမ်ႇဢဝ်ပွႆးၸႃးႁဝ်းၼႆႉ ႁဝ်းတေလႆႈပႂ်ႉႁိုင်ၼိုင်ႈၶႃႈၼေႃႈ။ ၼႆႉၵေႃႈ တေလႆႈၶဝ်ႈၼႂ်းလုမ်းမူတ်း တေလႆႈၶႅၼ်ႇထႅဝ်ပႂ်ႉၶႃႈ။ မိူဝ်ႈၼႆႉ ပေႃးထႅဝ်ၵႂႃႇၼႂ်းလုမ်းၼႆႉၶႃႈ ၶဝ်ၵေႃႈယူႇသႂ်ႇၶႃႈၼႃႇ။ ၵူၼ်းၼႂ်းလုမ်း ၶဝ်ႁဵတ်းပၼ်ပုင်ႇမၢၼ်ႇၼၼ်ႉၶႃႈၼႃႇ။ ပေႃးမၢင်ၵေႃႉတႄႉၵေႃႈ ၶဝ်ၶႂ်ႈလႆႈငိုၼ်း ၶဝ်ၼပ်ႉသိုဝ်ႉၶႃႈၼႃႇ။ ၵမ်းဝႃႈ ၵႆႉသႂ်ႇယွတ်ႈသႃႇတၢင်းလင်ၼႆႉၵေႃႈ မီးၵၼ်ၶႃႈၼေႃႈ။ ပေႃးဢမ်ႇမေႃၵႂၢမ်းမၢၼ်ႈ ပေႃးဢမ်ႇမေႃဢဝ်ၼႆ ၶဝ်ယွၼ်းႁၢင်ႈဢွၵ်ႇ လႆႈပၼ်ငိုၼ်းၼိုင်ႈၶႃႈ။ ၶႂ်ႈတႅပ်းတတ်းတူဝ်ၶႃႈ မီးၼႆဢေႃႈ။ ပေႃးၼၼ်ၵေႃႈ ၶႂ်ႈၵႂႃႇၼွၵ်ႈမိူင်းၶႃႈ မီးၸိူင်ႉၼႆဢေႃႈ။ ပေႃးၵႂႃႇႁဵတ်းႁင်းၵူၺ်းတႄႉ ၵႃႈၸႂ်ႉၸၢႆႇမၼ်းတႄႉၵေႃႈ ဢလၢမ်းၵမ်းၼၼ်ႉၼႄႇ။ ၸင်ႇဝႃႈၶႃႈ ပေႃးဢၼ် PJ ၼႆႉ ပဵၼ်ဢလုၵ်ႈၼႄႇ ၶဝ်ၵေႃႈဢမ်ႇၸၢင်ႈလၢတ်ႈပိူင်တၢႆမၼ်းၶႃႈၼႄႇ။ တီႈလုမ်းၶဝ်ယွၼ်းမႃးၶႃႈ ၶိုဝ်းၵေႃႈ ၶဝ်လူဝ်ႇလႆႈပၼ်ၼၼ်ႉၼႄႇဢေႃႈ။ ပေႃးၵႂႃႇႁဵတ်းႁင်းၵူၺ်းၵေႃႈ မၼ်းတေလႆႈသၢင်ႈၼမ်ႁင်းၵူၺ်းၶႃႈၼႄႇ။ ပေႃးဝႃႈႁဝ်းဢဝ်ပွႆးၸႃးႁဵတ်းတႄႉၵေႃႈ ၶိုဝ်းသဵင်ႈမွၵ်ႈ 500,000 တေႃႇ 1000,000 ၼႆၶႃႈ 15 ဝၼ်းၶႃႈၼႆဢေႃႈ။ တေႃႈလဵဝ်ၼႆႉ ႁၼ်ၵွပ်ႈၽၢၼ်မိူင်းႁေၵေႃႈ ပိူၼ်ႈဢမ်ႇၶႂ်ႈပၼ်ဢွၵ်ႇၼွၵ်ႈမိူင်းၼၼ်ႉၶႃႈၼႄႇ။ သိုၵ်းမၢၼ်ႈၶိုၼ်းမႄးတမ်းၾိင်ႈပိူင်မႂ်ႇ တႃႇႁဵတ်းပပ်ႉၶၢမ်ႈမိူင်းၼႆသေ ပိုၼ်ၽၢဝ်ႇၸႂ်ႉတိုဝ်း မိူဝ်ႈဝၼ်းတီႈ 17 လိူၼ်မၢတ်ႉၶျ် ပီ 2026။ ၵူၺ်းၵႃႈ လွင်ႈၼႆႉ ဢမ်ႇၵိုင်ႈမႅၼ်ႈၸွမ်းပၵ်းပိူင်ၸတ်းၸိုင်ႈလုမ်ႈၾႃႉ သမ်ႉပူၼ်ႉပႅၼ်သုၼ်ႇလႆႈၵူၼ်းမိူင်းပႃး။ လိူဝ်ၼၼ်ႉ ပၼ်ႁႅင်းႁိပ်ႇၵူၼ်းမိူင်းၸိူဝ်းလုၵ်ႉၽိုၼ်ႉထႅင်ႈ။ ယွၼ်ႉၼၼ် ၶႃႈႁၢပ်ႇၵၢၼ်ၼႂ်းလုမ်းၶဝ်ၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေ ႁဵတ်းၵိၼ်တေႃႇၵူၼ်းမိူင်းဝႆႉယူႇၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ် လႆႈဢွၼ်ထတ်းသၢင်ဝႆႉၼင်ႇၼႆၶႃႈ။ ႁၢၼ်ႉ KTV လႄႈ ႁူင်းမိပ်ႇၼူတ်ႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ တိုၵ်ႉသိုပ်ႇပိုတ်ႇဝႆႉတင်းၼမ်။ လုၵ်ႈဢွၼ်ႇ ဢႃႇယုဢမ်ႇထိုင် 18 ၵေႃႈ ၵႆႉၶဝ်ႈဢွၵ်ႇႁၢၼ်ႉလႄႈ ႁဵတ်းႁႂ်ႈၾိင်ႈယၢမ်ႈတၢင်းၵမ်လူႉၸွမ်းၼႆၶႃႈ။ ဝၢႆးသိုၵ်းမၢၼ်ႈၸတ်းတင်ႈလူင်ပွင်ၸိုင်ႈမႂ်ႇၼႆႉ ႁၢၼ်ႉမိပ်ႇၼူတ်ႈ ၼႂ်းၸႄႈဝဵင်းတၢင်ႉယၢၼ်း လူတ်းယွမ်းမႃးၵမ်ႈၽွင်ႈ။ ၵူၺ်းၵႃႈ ဢၼ်တိုၵ်ႉသိုပ်ႇပိုတ်ႇၽုၺ်ႇဝႆႉယူႇၸိူဝ်းၼၼ်ႉ မီးၵၢၼ်ၵႃႉၶၢႆၸႂ်ႉတိုဝ်းယႃႈမဝ်းၵမ်ၸိူဝ်းၼႆႉပႃးၼႆၶႃႈ။ မီးတႄႉၵေႃႈ လႆႈဝႃႈမီးယူႇဢေႃႈ။ မိူဝ်ႈၵႃႈၵွၼ်ႇ မိူဝ်ႈသိုၵ်းမၢၼ်ႈၼႆႉ တႄႉၵေႃႈ မၼ်းပႆႇလၢၼ်ႉတႃႇၵိူတ်ႇၼမ်ႁႅင်းၼႃႇၼၼ်ႉၼႃႇၼေႃႈ။ မၼ်းပွင်ႇဝႃႈ ၸိူဝ်းဢၼ်ၶိုတ်းယူႇ မွၵ်ႈ 9 ႁူင်း 10 ႁူင်းၼႆႉတႄႉၵေႃႈ မၼ်းပဵၼ်ငဝ်းလၢႆးၸိူဝ်းဢၼ်ၶဝ်ႈၸူးလႆႈၵူၼ်းလူင်ႁေၵေႃႈ ပိုတ်ႇလႆႈဝႆႉၼၼ်ႉၼႃႇၼႃႇ။ ၵမ်ႈၼမ်တႄႉၵေႃႈ ၶဝ်လႆႈလုတ်ႇၶႃႈၶူးၼၼ်ႉၶႃႈၼေႃႈ။ ဢွင်ႈတီႈ ႁႃၵေႃႉႁႃသေ မိူၼ်ၸိူင်ႉပိူၼ်ႈၵူၼ်းၸၢႆးၶဝ် ဢဝ်ၼၢင်းယိင်းပဵၼ်ၵေႃႉႁေ ၵေႃႈယဝ်ႉၵေႃႈ လုတ်ႇၶႃႈၶူး လၢင်းၶိုၼ်း လၢင်းၶိုၼ်း ၵေႃႈတေပဵၼ်ပႃး ႁူင်းမႄႈမွၵ်ႇယႃႈ ၸိုဝ်ႈသဵင်ၼႆႉၶႃႈ လွင်ႈဝႃႈ ႁူင်းမိပ်ႇၼူတ်ႈ တႄႉတႄႉၼႆႉ မၼ်းၵေႃႈတေၸႂ်ႉႁူဝ်ၶေႃႈၼၼ်ႉလႄႈ ၵေႃႈႁဵတ်းၵၢၼ်ၼင်ႇၼၼ်ၼၼ်ႉလႄႈ။ ၵူၼ်းၼုမ်ႇၸိူဝ်းၶဝ်ႈႁၢၼ်ႉမိပ်ႇၼူတ်ႈၼႆႉ ၶႂ်ႈဝႃႈမီးၵူႈဝၼ်း ၵမ်ႈၽွင်ႈ ဢႃႇယုၸူဝ်ႈၶူပ်ႇယင်းပႆႇတဵမ် 18။ ယွၼ်ႉၼၼ် ႁဵတ်းႁႂ်ႈၵူၼ်းၼုမ်ႇၾိင်ႈယၢမ်ႈလူႉ ဢၼ်လီၵူဝ်ၵေႃႈ ပဵၼ်တၢင်းပဵၼ်ဢေတ်ႉၸိူဝ်းၼႆႉ ၸၢင်ႈတိတ်းၸပ်းမႃးၸွမ်းၼႆၶႃႈ။ မိူၼ်ၸိူင်ႉဝႃႈ လွင်ႈၼႂ်းၸႂ်လွင်ႈၼုမ်ႇၼႆႉၵေႃႈ တေဢဝ်ၸဵင်ႇၶၢႆႇ ဢႃႇယုလီလႄႈသင် လွင်ႈတူင်ႇဝူင်းၶဝ်ၸိူဝ်းၼႆႉလႄႈသင် ဢၵျၢင်ႉၶဝ်ၸိူဝ်းၼႆႉလႄႈသင် ႁႂ်ႈတူၺ်းတႄႉၵေႃႈ မၼ်းၵေႃႈပဵၼ်လွင်ႈဢၼ်လီမႆႈၸႂ်ယူႇ။ တွၼ်ႈႁူင်းၵွႆးမၼ်းၼၼ်ႉၼႃႇ မၼ်းတေမေႃယႃႉ ဢၵျၢင်ႉၵူၼ်းၼုမ်ႇ ပေႃးမီးမွၵ်ႈ 2-3 4-5 မိုၼ်ႇၼႆၵေႃႈ ၵႂႃႇမုၼ်ၸိူဝ်းလႆႈၼၼ်ႉၼႃႇၼေႃႈ။ မၼ်းၵေႃႈ HIV ၶဝ် ၶဝ်ၸိူဝ်းၼႆႉၼေႃႈ ၵေႃႈမေႃၸပ်းၵၼ်ၸိူဝ်းၼၼ်ႉၼႃႇၼေႃႈ။ မၢင်ၸိူဝ်းၼႆႉ ဢဝ်လၵ်ႉဢဝ်ငိုၼ်းဢူႈမႄႈႁေ 2-3 မိုၼ်ႇၼႆၵေႃႈ ၵႂႃႇႁႃသႅင်မိပ်ႇၼူတ်ႈၵေႃႈမီးၼႃႇ လွၼ်ႉတႄႉ ဢႃႇယု 15 16။ ၼင်ႇႁိုဝ်ႁၢၼ်ႉမိပ်ႇၼူတ်ႈ ပေႃးတေဢမ်ႇလိူင်ႇၵၢၼ်ၵႃႉၶၢႆယႃႈမဝ်းၵမ်လႄႈ ၵူၼ်းၶၢႆတူဝ် ပေႃးတေၸၢင်ႈယူတ်းမူတ်းႁၢႆၵႂႃႇၼၼ်ႉ ၽူႈမီးပုၼ်ႈၽွၼ်းၶဝ် လူဝ်ႇၵႄႈလိတ်ႈပၼ်ႁႂ်ႈထိုင်တီႈၼႆၶႃႈ။ ၶႃႈၶဝ်လႆႈႁၼ်ထိုင်ဝႃႈ ဢၼ်ၼၼ်ႉမၼ်းထုၵ်ႇလီၵႄႈလိတ်ႈၼၼ်ႉၼႃႇၼေႃႈ။ ပိူင်လူင်လႄႈ ပဵၼ်ၸဝ်ႈၼႃႈတီႈ ၽူႈႁပ်ႉၵၢၼ်ၶုၼ် ထႃႇၼသႅင်ႇယႃႇ ၸိူဝ်းၼႆႉ မီးပုၼ်ႈၽွၼ်းသုင်သုတ်းၶႃႈၼေႃႈ။ ပေႃႈမႄႈၵူၼ်းမိူင်းၵေႃႈ မီးပုၼ်ႈၽွၼ်း ပဵၼ်ႁူပဵၼ်တႃႁႄ တုၵ်းယွၼ်းႁႂ်ႈ ၸုမ်းၽၢႆႇဢုပ်ႉပိူင်ႇ ႁႂ်ႈႁူမ်ႈမိုဝ်းၵႄႈလိတ်ႈပၼ်ၼၼ်ႉၼႃႇၼေႃႈ။ မၼ်းတေတုမ်ႉတိူဝ်ႉ ႁဵတ်းႁႂ်ႈၵူၼ်းၼုမ်ႇလႆႈၸပ်းတၢင်းပဵၼ် မၼ်းတုမ်ႉတိူဝ်ႉ တူင်ႇဝူင်းၵူၼ်းၼႆႉၼႆႉ ယႃႇပေႁႂ်ႈလႆႈပၼ်ၶႂၢင်ႉၵူၼ်းၼၼ်ႉၼႃႇၼေႃႈ။ ယၢမ်းလဵဝ်ၼႆႉ ၸႄႈဝဵင်းတၢင်ႉယၢၼ်းၼႆႉ သိုၵ်းမၢၼ်ႈလႄႈ ၾၢႆႇပလိၵ်ႈၶဝ် မီးလွင်ႈၵူတ်ႇထတ်း ဝတ်းဝႂ်လၢႆႇသိၼ်ႇလူတ်ႉၵႃးလႄႈ ၵၢၼ်တေႃႉသူင်ႇၶူဝ်းၵုၼ်ႇ ႁၢဝ်ႈႁႅင်းယူႇသေတႃႉ ၵၢၼ်ၵႃႉၶၢႆယႃႈမဝ်းၵမ် ၵၢၼ်ၶၢႆတူဝ် ၸွမ်းႁၢၼ်ႉမိပ်ႇၼူတ်ႈၸိူဝ်းၼႆႉ တိုၵ်ႉမီးတင်းၼမ်။ ဢၼ်ၽိတ်းပၵ်းပိူင်ၼႆႉ ၼမ်ယူႇသေတႃႉ လွင်ႈၸိူဝ်းၼႆႉ ဢမ်ႇပေႃးၵူတ်ႇထတ်းႁၢဝ်ႈႁႅင်းၵႃႈႁိုဝ်။ လိူဝ်ၼၼ်ႉ ၵူၼ်းမိူင်းပိုၼ်ႉတီႈၶဝ် ယင်းလၢတ်ႈထႅင်ႈဝႃႈ ႁၢၼ်ႉမိပ်ႇၼူတ်ႈ ဢၼ်ပိုတ်ႇယူႇယၢမ်းလဵဝ်ၼႆႉ ပဵၼ်သႅၼ်းဢၼ်ၸမ်ၸႂ်သိုၵ်းမၢၼ်ႈ သိုၵ်းပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇၶဝ် မီးလွင်ႈမွၼ်းငိုၼ်းၵၼ်ၼႆၶႃႈ။ ၶၼ်မၢၵ်ႇၵဵင် ပုင်ႈၶိုၼ်ႈသုင်မႃးၶိုၼ်းယဝ်ႉသေတႃႉ ၸဝ်ႈသူၼ်ၼႂ်းၸႄႈဝဵင်းသီႇပေႃႉၶဝ်တႄႉ ယွၼ်ႉၶူဝ်လူင်ပႆႇပိုတ်ႇၶိုၼ်းလႄႈ ဢမ်ႇပႆႇပဵၼ်ၵၢၼ်ပၢႆးမၢၵ်ႈမီးလႆႈၼႆၶႃႈ။ ပေႃးသွၼ်ႇၼႆႉ တေလႆႈဝႃႈ ၶႅၼ်းဢဝ်တီႈၵႃႈဢိတ်းၶႃႈဢေႃႈ။ ဢၼ်လဵၵ်ႉၵေႃႈ 400-500 ၸိူင်ႉၼႆၵေႃႈ မီးယူႇၶႃႈ။ ဢၼ်ယႂ်ႇတႄႉ တေမီးယူႇ 1200 1300 ၸိူင်ႉၼႆၶႃႈ ဢၼ်ယႂ်ႇတႄႉ။ ၸဝ်ႈသူၼ်ၼႆႉ မၼ်းပႆႇပဵၼ်ၵၢၼ်ၵႃႈၶႃႈ။ ၽိတ်းၶူဝ်မၼ်းလႆႈပၢတ်ႇပႃးၵႆႁႄ မၼ်းယူႇၼႂ်းၵႃႈၵႃးၼမ်ၶႃႈ ၵႃႈၵႃးၼမ်ၶႃႈ မၼ်းယူႇၼႂ်းၵႃႈၵႃးၶႃႈ ၼၼ်ႉၼႃႇ ၵႃႈၵႃးလႆႈပၼ် 19 သႅၼ် 20 သႅၼ် ၸိူင်ႉၼႆၶႃႈဢေႃႈ ၵႃႈၵႃးၼႃႇ ၼိုင်ႈလမ်းၼႃႇ ၵႃး 16 ပီၶႃႈဢေႃႈ။ တႃႇတေႃႉသူင်ႇမၢၵ်ႇၵဵင်ၼႆႉ ၸဝ်ႈသူၼ်ၶဝ်တေလႆႈၸႂ်ႉငိုၼ်းတွင်းတင်းၼမ်။ လိူဝ်ၼၼ်ႉ သမ်ႉတေလႆႈပၼ်ႇလဵပ်ႈၵႂႃႇၸွမ်းသဵၼ်ႈတၢင်းတၢင်ႇသဵၼ်ႈလႄႈ မၢၵ်ႇၵဵင်ၵႆႉၼဝ်ႈၸွမ်းတၢင်းၼႆၶႃႈ။ လႆႈပၢတ်ႇၵႂႃႇတၢင်းၵျွၵ်ႉပူႇ တူၵ်းထဝ်ႈတီႈ မၢင်လမ်းၵေႃႈ ပၢတ်ႇၵႂႃႇတၢင်းတွင်ႇၵျီး ၸိူင်ႉၼႆၶႃႈဢေႃႈ။ မၢင်လမ်းၵေႃႈ ဢမ်ႇႁတ်းၵႂႃႇတၢင်းတူၵ်းထဝ်ႈတီႈ ႁႂ်ႈပၢတ်ႇၵႂႃႇတၢင်းဢွင်ႇပၢၼ်း ၸိူင်ႉၼႆၶႃႈၼႄႇ။ ၵူတ်ႉၶႃႈဢေႃႈ ႁၢင်ႈၵႆၶႃႈဢေႃႈ။ မီးၶႃႈ မၢင်ပွၵ်ႈၼႆႉ မၢင်လမ်းၼႆႉ ပေႃးပၢတ်ႇၵႂႃႇ ၶဝ်ဢမ်ႇမေႃၵႂႃႇတၢင်းတူၵ်းထဝ်ႈတီႈၼႆႉ ပၢတ်ႇၵႂႃႇၼၼ်ႉၼႆႉ ပေႃးၵႂႃႇသွင်သၢမ်ဝၼ်းၼႆႉ လႆႈမၢၵ်ႇပဵင်းၼမ်ၶႃႈဢေႃႈ။ ၸႂ်ႈၶႃႈ ၵူၺ်းၵႃႈ ၵူၼ်းတႄႉ တေၶႅၼ်းဢေႃႈၶႃႈ။ ၵူၼ်းမိူင်းၸိူဝ်းၼႂ်းၸႄႈဝဵင်းသီႇပေႃႉၼႆႉ ၵမ်ႈၼမ်လႆႈၸႂ်ႉၵၢၼ်ၽုၵ်ႇသွမ်ႈသေ ႁႃၵိၼ်လဵင်ႉတွင်ႉၼႂ်းၼႃႈႁိူၼ်းလႄႈ ပဵၼ်ၵၢၼ်ၼမ်လွင်ႈတႃႇၵူၼ်းပိုၼ်ႉတီႈဢၼ်ၼိုင်ႈ။ ယၢမ်းလဵဝ် ယွၼ်ႉၶူဝ်လူင်သီႇပေႃႉ ဢမ်ႇၸၢင်ႈၵႂႃႇမႃးလႄႈ မၢၵ်ႇၵဵင်ၼႂ်းသူၼ်ၵေႃႈ ဢမ်ႇလႆႈၶၢႆၼမ်။ ၼႆႉတုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၼ်းမိူင်းတင်းၼမ်တႄႉတႄႉ။ လိူဝ်ၼၼ်ႉ သူၼ်မၢၵ်ႇၵဵင်ၼႂ်းမိူင်းတႆး တၢင်ႇတီႈတၢင်ႇဝဵင်းၵေႃႈ ယွၼ်ႉၶၼ်ၼမ်ႉမၼ်းၸၢၵ်ႈၵႃႈၶိုၼ်ႈလႄႈ တႃႇၸဝ်ႈသူၼ်ၶဝ် ပေႃးတေမီးၼမ်ႉမျၢတ်ႈၼမ်ႉတွၼ်းၼၼ်ႉ ပဵၼ်လွင်ႈၶဵင်ႇတႃႉဝႆႉယူႇၼႆ ၸဝ်ႈသူၼ်မၢၵ်ႇၵဵင်ၼႂ်းဝဵင်းၼမ်ႉၸၢင်ၶဝ် လၢတ်ႈၼႄဝႆႉၶႃႈဢေႃႈ။ ၸွမ်းဝၢၼ်ႈဢၼ်ယၢမ်ႈပဵၼ်ပၢင်တိုၵ်း ၼႂ်းၸႄႈဝဵင်းၾၢႆၶုၼ် တၢင်းဝဵင်းယွင်ႁူၺ်ႈၼႆႉ ၵူၼ်းမိူင်းၶဝ် ပႆႇၸၢင်ႈႁဵတ်းၵၢၼ်ၽုၵ်ႇသွမ်ႈလႆႈၶိုၼ်းလီလီ ယွၼ်ႉဝႃႈ တိုၵ်ႉလႆႈမႆႈၸႂ်လွင်ႈမၢၵ်ႇမႅင်းၾင်လိၼ် ဢၼ်ၵိုတ်းၶၢင်ႉဝႆႉၼႆၶႃႈ။ ၶူဝ်းၵၢၼ်ၵၢၼ်ၼႆႉၵေႃႈ ၼႂ်းမိူင်းပဵၼ်ၼႃႇ ၶူဝ်းၵေႃႈ တႄႉဝႃႈ ပီၵၢႆၼႆႉ ၶဝ်လႆႈမူၼ်ႈလႃႈၼႃႇ မူၼ်ႈလႃႈ ပုၵ်ႇမၢၵ်ႇတိုဝ်ႉတိုဝ်ႉၵွၼ်ႇ ၵူဝ်ပုတ်ႈၵၢဝ်ႇမၢၵ်ႇ တွၼ်ႈမႅၼ်ႈၶူဝ်ၼိုင်ႈ ပဵၼ်မတ်ႉပုၵ်ႇၵၼ် ပုၵ်ႇၵၼ်တိုဝ်ႉ တၢမ်တၢမ်ဝၢၼ်ႈ ပေႃးတၢမ်ၵၼ်လႆႈမတ်ႉပုၵ်ႇၵၼ် တေပဵၼ်ၼၼ်ႉ ၶၼ်လွႆ တေဢွၵ်ႇလႄႈၵေႃႈ တေၼၼ်ႉၼေႃႈ တေဢွၵ်ႇလႄႈၵေႃႈ ၵေႃႈတူဝ်မႃးႁဵၼ်း ပီႈၼၼ်ႉၼႃႇ ႁဵတ်းၼႆႉ မၼ်းတေၺႃးလႄႈၵေႃႈ ၼၼ်ႉၺႃးလႄႈၵေႃႈ ၶႃႈမၼ်းပုတ်းၵွၼ်ႇၼၼ်ႉ တႆးတႆး မၼ်းတေမီးသၢႆမၼ်းၵွၼ်ႇၼေႃႈ သၢႆဢၼ်ၶဝ်ပႂ်ႉၵွၼ်ႇၼၼ်ႉၼႃႇ ပေႃးသၢႆဢၼ်ၶိုဝ်းသိုၵ်းၵႂႃႇလႄႈၵေႃႈ မၼ်းမႆႈၸႂ် ၵႃႈလွႆလူင် တၢင်ႉၸွႆႉ တၢင်ႉလဵၵ်းၶဝ် တၢင်းပုၼ်ႉၶႃႈၼႆႉ ၼၼ်ႉၶဝ်ယင်းပဵၼ်ပၢင်တိုၵ်းၵၼ်မႃးၶႃႈၼႃႇ။ ဢေႃႈ လႆႈမႆႈၶႃႈ ၵေႃႈယင်းမႆႈ မၼ်းမၢၵ်ႇဢၼ်ၶိုၼ်ႈဢၼ်ၵျၢမ်ႇၼႆႉ ၶိုၼ်ႈဝႆႉၶႃႈၼႃႇ။ ၵႃႈၵႃႈသုၼ်ၵႃႈၼႃႈ ဝႃႈမၼ်းပေႃးၶႂ်ႈႁႃၵႃႈၵၼ်ၼၼ်ႉၼႃႇၼေႃႈ။ တႄႉဝႃႈ သတိၼၼ်ႉၼႃႇ။ ၽွင်းႁူဝ်ပီ 2025 ဢၼ်ပူၼ်ႉမႃးၼႆႉ ၸုမ်းသိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း ပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼႂ်းၸႄႈဝဵင်းယွင်ႁူၺ်ႈလႄႈ ၸႄႈဝဵင်းၽၢႆၶုၼ် ၶၢဝ်းတၢင်းႁိုင်လၢႆလိူၼ်။ ယၢမ်းလဵဝ် ၼႂ်းၸႄႈဝဵင်းၽၢႆၶုၼ်ၼႆႉ သိုၵ်းမၢၼ်ႈၵုမ်းၵမ်ဝႆႉၶိုၼ်းယဝ်ႉသေတႃႉ တိုၵ်ႉလႆႈမႆႈၸႂ်ၵူဝ်ပဵၼ်ပၢင်တိုၵ်းၶိုၼ်းယူႇလႄႈ ပႆႇထိုင်ငဝ်းလၢႆးဢၼ်လႆႈတမ်းၸႂ်တႄႉတႄႉ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ်ၵေႃႈ ပႆႇမီးလွင်ႈႁူမ်ႇလူမ်ႈ။ လိူဝ်ၼၼ်ႉ မၢၵ်ႇမႅင်းၾင်လိၼ် မၢၵ်ႇမိုဝ်းၸိုၼ်းယၢမ်း ဢၼ်ၵိုတ်းၶၢင်ႉဝႆႉၸိူဝ်းၼၼ်ႉ တိုၵ်ႉၵိုတ်းဝႆႉထႅင်ႈလႄႈ တႃႇၵၢၼ်ၽုၵ်ႇသွမ်ႈၵေႃႈ ပႆႇၸၢင်ႈႁဵတ်းၶိုၼ်း။ ၵွပ်ႈၼႆလႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းဝၢၼ်ႈၵေႃႈ ပႆႇပေႃးပဵၼ်ၵၢၼ်ၼႆၶႃႈ။ ၼႂ်းမိူင်းတႆးၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢွၼ်လၢတ်ႈဝႃႈ တေၽဵဝ်ႈမူၺ်ႉၸုမ်းၵျႃးၽႅၼ်ႉၼႆသေတႃႉ တေႃႇထိုင်ယၢမ်းလဵဝ် ဢၼ်လွၵ်ႇလႅၼ်ငိုၼ်း တိုၵ်ႉလိူင်ႇၽႄဝႆႉတင်းၼမ်ၼႆၶႃႈ။ ပဵၼ်တူဝ်ၶဝ်ပၼ်ၶႂၢင်ႉဝႆႉၵူၺ်း၊ ပေႃးယဝ်ႉတူဝ်ၶဝ်ဝႆႉ တေၽဵဝ်ႈမူၺ်ႉၼႆ မၼ်းၵေႃႈ မၼ်းမီးလွၵ်းလၢႆးတွၼ်ႈတႃႇတေၽဵဝ်ႈမူၺ်ႉလႄႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈႁၼ် ၸႃးၽႅၼ်ႉၼႆႉ မၼ်းလူတ်းယွမ်းၵႂႃႇ။ ၶဝ်လၢတ်ႈဝႃႈ ၶဝ်ၽဵဝ်ႈမူၺ်ႉသေတႃႉၵေႃႈ ယိင်ႈၶႅၼ်းၼမ်မႃးၼၼ်ႉၼေႃႈ။ ၵေႃႈမၼ်းၵေႃႈ ၶႂ်ႈမိူၼ်မိူၼ်ၵၼ်တင်းပၼ်ႁႃယႃႈမဝ်းၵမ် ၶဝ်တေၵႄႈလိတ်ႈပၼ်ႁႃၸႃးၽႅၼ်ႉၼႆႉ မၼ်းၸႂ်ႈၶဝ်ၵႂႃႇၵႄႈလိတ်ႈပၼ်ႁႃငိူၼ်ႉၶႆမၼ်းၼၼ်ႉၼႃႇၼေႃႈ။ ငိူၼ်ႉၶႆမၼ်းတႄႉၵေႃႈ ပဵၼ်တူဝ်ၶဝ်ဝႆႉပႃးယူႇယဝ်ႉ။ ပၢၼ်သိုပ်ႇပၢၼ်မၼ်းၵေႃႈ ပႆႇၼၼ်ႉၼႃႇၼေႃႈ ပႆႇဢွင်ႇမၢၼ်လႆႈၽဵင်ႇလႄႈ မိူင်းႁဝ်းၼႆႉ မၼ်းၵေႃႈ မိူၼ်ၸိူင်ႉၼင်ႇ rule of law ၼၼ်ႉၼႃႇၼေႃႈ တရားဥပဒေစိုးမိုးရေး လွင်ႈႁူမ်ႇငမ်းပၵ်းပိူင်ၼႆႉ မၼ်းမီးဢိတ်းၼၼ်ႉၼႃႇၼေႃႈ။ ယွၼ်ႉဢမ်ႇမီးမၢႆမီႈသုမ်ႇငမ်းၼႂ်းပိုၼ်ႉတီႈလႄႈ ၵူၼ်းၼုမ်ႇၼႂ်းမိူင်းႁူမ်ႈတုမ် ၺႃးႁႅင်းႁိပ်ႇလၢႆလၢႆတၢင်းသေ ဢွၼ်ၶဝ်ႈႁဵတ်းၵၢၼ်လွၵ်ႇလႅၼ်ငိုၼ်းၵေႃႈ မီးတင်းၼမ်ၼႆၶႃႈ။ ၸႃးၽႅၼ်ႉၼႆႉ မၼ်းၸႂ်ႈဝႃႈ ႁၼ်ဢွၼ်ၸိူဝ်းၶဝ်ၺွပ်းဝႃႈ ၶႄႇလႅင်ၵိၼ်ငိုၼ်းၼႆႉ ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ႁဝ်းမႃးတူၺ်း ငဝ်းလၢႆးၵၢၼ်မိူင်းၼႆႉ မၼ်းႁိပ်ႇႁွမ်ၶိုၼ်ႈမႃး ၵူႈမဵဝ်းၵူႈမဵဝ်း လွင်ႈၵူၼ်းၼႆႉ ပဵၼ်မႃးၵျၢင်ႉလူႉၵၼ်တင်းမူတ်းဢႃႈ။ ၵူၼ်းၼႆႉ ဢွၼ်ၵၼ်တိုၵ်းလႄႈမိူၵ်ႈမႃး လၢႆးလႂ်လႆႈငိုၼ်းလီၵေႃႈ ဢွၼ်ၵၼ်ၵႂႃႇႁဵတ်းဢၼ်ၼႆႉ။ ဢမ်ႇၸႂ်ႈဝႃႈ ႁၼ်ဢဝ်ဢၼ်ပိူၼ်ႈယွပ်ႇဢူႈ ၸုမ်းယွပ်ႇၽႅၼ်ႉၸိူဝ်းၼၼ်ႉၵူၺ်း၊ ဢၼ်ယူႇႁိမ်းႁွမ်းႁဝ်း ဢၼ်လွၵ်ႇၵိၼ်ငိုၼ်းပိူၼ်ႈၼၼ်ႉၼႃႇ ၸိူဝ်းၼႆႉၵေႃႈ ၶဝ်ဝႃႈၼႆ ၵျၢပ်ႈၽႅၼ်ႉမူတ်းဢႃႈ ႁဝ်းဝႃႈတႄႉ။ ယၢမ်းလဵဝ် ၼႂ်းပၢင်ၵုမ်သၽႃးၵူၼ်းမိူင်း သၽႃးၸိူဝ်ႉၸၢတ်ႈၼႆႉ မီးလွင်ႈလႆႈၸႂ်ပၵ်းပိူင် တႃႇပၼ်တူတ်ႈတၢမ်ႇ ၵူၼ်းႁဵတ်းၵၢၼ်ၵျႃးၽႅၼ်ႉသေ တေဢၢၼ်းသိုပ်ႇဢုပ်ႇၵုမ် ၼႂ်းသၽႃးမိူင်းႁူမ်ႈတုမ်ယဝ်ႉ တေဢၢၼ်းမၵ်းမၼ်ႈၵႂႃႇ။ သင်ဝႃႈပၵ်းပိူင်ၼႆႉ ပဵၼ်တၢင်းၵၢၼ်ၵႂႃႇၸိုင် ၵူၼ်းၼုမ်ႇၼႂ်းမိူင်းႁဝ်း ၸိူဝ်းႁဵတ်းၵၢၼ်ၵျႃးၽႅၼ်ႉၼၼ်ႉ ၸၢင်ႈပဵၼ်တူဝ်ယူႇမၼ်းထႅင်ႈတင်းၼမ်ၼႆၶႃႈ။ မၢႆမီႈဢၼ်ၼႆႉတႄႉ သင်ဝႃႈမၼ်းၽၢၼ်ႇသၽႃးၵႂႃႇၼႆ ၼႂ်းမၢႆမီႈၼၼ်ႉ မီးတၢမ်ႇတၢႆပႃး ပေႃးယဝ်ႉၵေႃႈ မီးတၢမ်ႇတူၵ်းၶွၵ်ႈ တေႃႇၸူး ႁဵတ်းၼႆၵေႃႈပႃးၶႃႈၼၼ်ႉ။ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ၶႃႈၼေႃႈ။ ၵူၼ်းၼုမ်ႇႁဝ်းၶဝ် ႁဵတ်းလႆႈဝႃႈၸိူင်ႉၼၼ်ၼႆ တီႈဢၼ်ၵူၼ်းတီႈဢွၼ်ႁူဝ်ႁဵတ်းၵျႃးၽႅၼ်ႉၼႆႉ မၼ်းၵေႃႈဢမ်ႇၸႂ်ႈၵူၼ်းၼႂ်းမိူင်းႁူမ်ႈတုမ် မၼ်းတေပဵၼ်ၶႄႇၵမ်ႈၼမ်ၶႃႈၼေႃႈ တီႈဢၼ်မႃးဢွၼ်ႁူဝ်ၼႆႉ။ ၵူၺ်းၵႃႈ ႁဝ်းၶႃႈဢမ်ႇႁၼ်ငိုၼ်းမီးလူၺ်ႈၵေႃႈ ၵႂႃႇႁဵတ်းၸွမ်း ၵႂႃႇယုင်ႈၸွမ်းၼႆ ဢၼ်ၼႆႉ ႁဝ်းၶႃႈၸၢင်ႈတုၵ်ႉၶယွၼ်ႉမၼ်းႁဵတ်းၼႆၶႃႈ။ ဢၼ်ပၵ်းပိူင်မၢႆမီႈ ဢၼ်တၢမ်ႇတၢႆၼႆႉ ၶေႃႈဢၼ်ၼၼ်ႉမႃးၼႆၵေႃႈ ၵူၼ်းၼုမ်ႇၵေႃႈ တေပဵၼ်ယိူဝ်ႇမၼ်းလႆႈၼၼ်ႉၼႃႇၼေႃႈ။ တေပဵၼ်ယိူဝ်ႇမၼ်းလႆႈ ၼၼ်ႉတႄႉၵေႃႈ ဢမ်ႇၸႂ်ႈၸႃးၽႅၼ်ႉဝႆႉမိူဝ်ႈ ၵၢၼ်ထဵဝ်ႈမူၺ်ႉယႃႈမဝ်းၵမ် ပေႃႇလသီႇၶဝ်ၵေႃႈ မိူၼ်ၼၼ်ၵူၺ်းၼၼ်ႉၼႃႇၼေႃႈ။ ၶဝ်ထဵဝ်ႈမူၺ်ႉၼႆၵေႃႈ ၶဝ်ၵေႃႈ ၵႂႃႇၺွပ်းၵူၼ်းဢၼ်ၸႂ်ႉယႃႈမဝ်းၵမ် ၵူၼ်းၼုမ်ႇၸိူဝ်းၼႆႉ ဢၼ်လဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉၵူၺ်းၼၼ်ႉၼႃႇၼေႃႈ။ ဢၼ်ၸိူဝ်းဢၼ်မီးၼႅင်ႈယႂ်ႇယႂ်ႇ ဢၼ်ၵႃႉၶၢႆယူႇယႂ်ႇယႂ်ႇလူင်လူင် ဢၼ်မီးၼႅင်ႈၵွင်ႉသၢၼ်ၵၼ်တင်းၸုမ်းသိုၵ်းၶဝ်ႁႃႉ ၽူႈယႂ်ႇၵူၼ်းလူင်ၶဝ်ႁႃႉ တႄႉၵေႃႈ ၶဝ်လွတ်ႈၵႂႃႇၼၼ်ႉၼႃႇၼေႃႈ။ ၼႂ်းလိူၼ်ဢေႃးၵၢတ်ႉ ပီ 2026 ၼႆႉၵူၺ်း သိုၵ်းမၢၼ်ႈလႄႈ ပလိၵ်ႈၶဝ် ၵူတ်ႇထတ်းၸွမ်း ၵၢင်ဝဵင်းတႃႈၶီႈလဵၵ်းသေ ႁႃၺွပ်းၵူၼ်းႁဵတ်းၵၢၼ်ၸႃးၽႅၼ်ႉယူႇ။ ၼႂ်းဝၼ်းထီႉ 4 လိူၼ်ဢေႃးၵၢတ်ႉသမ်ႉ တီႉၺွပ်းလႆႈ ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်း တီႈဝဵင်းၼမ်ႉၸၢင်။ ဝၼ်းထီႉ 7 လိူၼ်ဢေႃးၵၢတ်ႉၼႆႉသမ်ႉ တီႉၺွပ်းလႆႈထႅင်ႈ တီႈဝဵင်းၵဵင်းတုင်။ ၼႂ်းၼၼ်ႉ ပႃးၵူၼ်းမိူင်းၶႄႇ ဢၼ်ဢွၼ်ႁူဝ်ႁဵတ်းၵၢၼ်လွၵ်ႇလႅၼ်ငိုၼ်းတင်းၼမ်ၼႆ သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉ။ ၵူၺ်းၵႃႈ ၼင်ႇႁိုဝ် ၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉ ပေႃးတေမွတ်ႇႁၢႆၵႂႃႇၼႆႉ တၵ်းတေလႆႈၵႄႈလိတ်ႈ ႁႂ်ႈဝၢၼ်ႈမိူင်းငမ်းယဵၼ် ၵၢၼ်ပၢႆးမၢၵ်ႈမီးၵုမ်ႇထူၼ်ႈ ၶၼ်ၵုၼ်ႇလူတ်းယွမ်းသေ ၵူၼ်းမိူင်းမီးသုၼ်ႇလႆႈတဵမ်ထူၼ်ႈၸင်ႇ တေၸၢင်ႈၵႄႈလိတ်ႈပၼ်ႁႃ ဢၼ်ပဵၼ်ယူႇဝၼ်းမိူဝ်ႈၼႆႉလႆႈၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။